မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မၢင်ပိုၼ်ႉတီႈ တီႈဝဵင်းလႃႈသဵဝ်ႈၼႆႉ ၽူႈယႂ်ႇၵူၼ်းလူင်ဝၢၼ်ႈ မီးလွင်ႈၵဵပ်းငိုၼ်းတီႈၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူဝ်ၼႃႈၼႂ်းပွၵ်ႉမၢႆ 1 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ မီးလွင်ႈယွၼ်းၵဵပ်းငိုၼ်းတီႈၵူၼ်းဝၢၼ်ႈ လၢတ်ႈၼႄလွင်ႈတၢင်းမၼ်းဝႃႈ ပိူဝ်ႈတႃႇၵမ်ႉထႅမ်ၾၢႆႇတၢင်းၵၢၼ်သိုၵ်း လွင်ႈသူင်ႇၵူၼ်းသိုၵ်းၵႂႃႇ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ ၽူႈယႂ်ႇၵူၼ်းလူင်တီႈၼႂ်းပွၵ်ႉမၢႆ 1 ၼၼ်ႉၼႆ တူၺ်းၼႃႈႁေႃတေႃႇႁိူၼ်း မုင်ႉႁေႃႁိူၼ်းသေၵေႃႈ ၵဵပ်းငိုၼ်းတီႈၵူၼ်းဝၢၼ်ႈၼႆဢေႃႈ။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈၼႄဝႃႈ မၢင်ႁိူၼ်းၼႆႉၼေႃႈ မီးၽူႈယိင်းယူႇၵေႃႈ လႆႈသႂ်ႇငိုၼ်းမိူၼ်ၵၼ်၊ မၢင်ႁိူၼ်းလႆႈပၼ် 5,000၊ မၢင်ႁိူၼ်းၵေႃႈလႆႈပၼ် 10,000 ၸိူဝ်းၼႆႉ တေႃႇ 1 လိူၼ်ၼႆဢေႃႈ။ ၸိူဝ်းၶဝ်ယွၼ်းငိုၼ်းၸိူင်ႉၼႆ ၶဝ်ၵေႃႈဢမ်ႇလၢတ်ႈၼႄလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ၊ ၵူၺ်းလၢတ်ႈဝႃႈ ပိူဝ်ႈတႃႇၵမ်ႉထႅမ်ၾၢႆႇလွင်ႈသူင်ႇသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉယဝ်ႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၼႂ်းဢိူင်ႇဝၢၼ်ႈပိုၼ်ႉတီႈတႄႉၵေႃႈ ထူပ်းလွင်ႈတၢင်းယၢပ်ႇၽိုတ်ႇ ႁဵတ်းၸိူင်ႉၼႆဢေႃႈၶႃႈ။ တီႈဝဵင်းလႃႈသဵဝ်ႈၼႆႉ ဝၢႆးလင်သေမီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁႂ်ႈလူင်းသဵၼ်ႈသၢႆမၢႆ ၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်း တင်ႈတႄႇမိူဝ်ႈႁူဝ်ပီတီႈပူၼ်ႉမႃးၼၼ်ႉသေၵေႃႈၼႆ မီးၵူၼ်းၼႂ်းမူႇၼႂ်းဝၢၼ်ႈ ဢၼ်ပဵၼ်ၵူၼ်းလူင်ၸိူဝ်းၼႆႉၶႃႈၼေႃႈ ၶဝ်ၵေႃႈတႄႇမီးလွင်ႈၵဵပ်းငိုၼ်းတီႈၵူၼ်းဝၢၼ်ႈၵူၼ်းမိူင်းမႃးၸိူင်ႉၼႆၶႃႈဢေႃႈၼေႃႈ။ ၼွၵ်ႈလိူဝ်သေတီႈဝဵင်းလႃႈသဵဝ်ႈယဝ်ႉၼႆ မိူၼ်ၸိူင်ႉၼင်ႇတီႈၼွင်ၶဵဝ် ဝႃႇၵျွၵ်ႉမႄး တၢင်ႉယၢၼ်းလႄႈၸိူင်ႉၼႆၵေႃႈ မီးလွင်ႈပိုၼ်ၽၢဝ်ႇပွင်ႇလႅင်း ႁႂ်ႈၵူၼ်းဝၢၼ်ႈၼႆႉ ၵႂႃႇလူင်းသဵၼ်ႈသၢႆမၢႆ ပိူဝ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၸိူင်ႉၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၵျွၵ်ႉမႄးလၢတ်ႈဝႃႈ တီႈၼႂ်းဝဵင်းၵျွၵ်ႉမႄးၼႆႉ ၶဝ်ၵေႃႈႁႂ်ႈသူင်ႇၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၼိုင်ႈပွၵ်ႉလႂ်ၼႆႉ သွင်ၵေႃႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းမီးလွင်ႈ မိူၼ်ၸိူင်ႉဝႃႈ ၸၢင်ႈၵူၼ်းႁႂ်ႈၼႆႉၼေႃႈ ၸၢင်ႈၵူၼ်းၵႂႃႇတႅၼ်းၼႆႉၵေႃႈ သမ်ႉမီးလွင်ႈၵဵပ်းငိုၼ်းတီႈၵူၼ်းဝၢၼ်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈ။ တႄႇၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2024 ပူၼ်ႉမႃးၼၼ်ႉၶႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇၼင်ႇပဵၼ်တၢင်းၵၢၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း ပေႃးဝႃႈပဵၼ်ၽူႈၸၢႆးၵေႃႈ ဢႃႇယု 18 တေႃႇထိုင် 35 ပီ၊ ပေႃးဝႃႈၽူႈယိင်းၵေႃႈ ဢႃႇယု 18 ထိုင် 27 ပီၼႆႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၵူႈၵေႃႉၼႆၼၼ်ႉၶႃႈဢေႃႈ။ တင်ႈတႄႇမိူဝ်ႈၼၼ်ႉမႃးၵေႃႈ လၢႆလၢႆပိုၼ်ႉတီႈၵေႃႈ မီးလွင်ႈႁွင်ႉၵူၼ်းၶႃႈၼေႃႈ ၵႂႃႇလူင်းသဵၼ်ႈသၢႆမၢႆ သူင်ႇၵႂႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်း။ မၢင်တီႈၼႆႉ ဢမ်ႇမီးၵူၼ်းၵႂႃႇႁႃႉသင်ႁႃႉၼႆၵေႃႈ ၼႂ်းမူႇၼႂ်းဝၢၼ်ႈၵေႃႈ လႆႈမီးလွင်ႈၸူႉႁွမ်တွမ်ငိုၼ်းၵၼ်သေၵေႃႈ ၸၢင်ႈၵူၼ်းၵႂႃႇတႅၼ်းတၢင်ႁႃႉသင်ႁႃႉ မီးမႃးၸိူင်ႉၼၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူၺ်ႇၽီႇမီႇယႃႇ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉတီႈလႃႈသဵဝ်ႈ ၵျွၵ်ႉမႄးလႄႈၸိူဝ်းၼႆႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၼႆႉ ၸွင်ႇမၼ်းၸႂ်ႈလွင်ႈတႄႉႁႃႉ ၼႂ်းပိုၼ်ႉတီႈဢၼ်တီႈပီႈၼွင်ႉႁဝ်းၶႃႈယူႇၼၼ်ႉၶႃႈလူး ၸွင်ႇလႆႈႁူပ်ႉထူပ်းႁၼ်ငဝ်းလၢႆးၸိူင်ႉၼႆႁႃႉၼႆၼေႃႈ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၶႃႈ။ မိူင်းႁဝ်းၵေႃႈ မီးလွင်ႈတၢင်းယၢပ်ႇၽိုတ်ႇလၢႆၸိူဝ်ႉလၢႆပိူင်တႄႉၶႃႈၼေႃႈၼႆ။ မႅၼ်ႈၶႃႈဢေႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ တီႈၼႂ်းမိူင်းႁူမ်ႈတုမ်ၼႆႉ ပိူၼ်ႈဢမ်ႇမီးလွင်ႈၵဵပ်းသိုၵ်းၼေႃႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တင်ႈတႄႇမိူဝ်ႈ ဢီႈသင်ၵေႃႈ ဝၼ်း တင်ႈတႄႇမိူဝ်ႈလိူၼ်ထူၼ်ႈ 2 ပီ 2024 မႃးၼၼ်ႉတႄႉၵေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ပိုၼ်ၽၢဝ်ႇႁွင်ႉၵူၼ်းၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈၼႃႇ မိူဝ်ႈၵူႈပွၵ်ႈတႄႉ ပေႃးဝႃႈယူႇဝႆႉတီႈၼႂ်းဝဵင်းယႂ်ႇဝဵင်းလူင်လႄႈၸိူင်ႉၼႆတႄႉ မၼ်းၵေႃႈဢမ်ႇလႆႈမႆႈၸႂ်တွၼ်ႈၼႆႉၼၼ်ႉၼႃႇၼေႃႈ။ ပေႃးဝႃႈယူႇၸွမ်းဝၢၼ်ႈဝႃႈသင်ဝႃႈၸိူင်ႉၼႆတႄႉၵေႃႈ မီးလွင်ႈႁွင်ႉၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်းသိုၵ်းၸၢဝ်းၶိူဝ်း ပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ UK ဢပ်ႉတဵတ်ႉ ၶႅမ်ႇပဵၼ် ဢေႃႈၶႃႈ ဢေႃႈ တၢင်းပွတ်းတွၼ်ႈ UK ၶႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈၼေႃႈ။ ၵေႃႈတေၶတ်းၸႂ်သေၵေႃႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼႃႇ။ မႃးထႅင်ႈၶႃႈ မွင်ၸႂ်ၸွမ်းတႄႉၶႃႈ ယွၼ်းသူးႁႂ်ႈၵႂႃႇႁွတ်ႈတီႈလီသေၵမ်းၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႆႇ ၸၢႆးသႅင်ယႃႉၼႆၼေႃႈ ၵေႃႈလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၼၼ်ႉယဝ်ႉၼေႃႈ လႆႈထွမ်ႇလႆႈငိၼ်းၶၢဝ်ႇဢၼ်ၼႆႉယဝ်ႉၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ၵွင်ႈၵေႃႈဢမ်ႇႁၼ်ဝၼ်းတၢႆဢမ်ႇႁူႉ ဢၼိၵ်ႉၸ တုၵ်ႉ ဢၼိၵ်ႉၸၼႆၼေႃႈ ပိူၼ်ႈႁွင်ႉၼႃႇ ဢမ်ႇမီးသင်တီႈမၼ်ႈၵိုမ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တႄႇဢဝ်မိူဝ်ႈၼႆႉ ဝၼ်းၼႆႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈပဵၼ်ၵူၼ်းၵၢမ်ႇလီသေၵမ်းၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ႁႂ်ႈမိူၼ်ၵၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႅၼ်ႈယဝ်ႉၶႃႈ လိူၼ် 5 ၵိၼ်မၢၵ်ႇလၢင်း လိူၼ် 3 မူၼ်း လိူၼ် 4 မူၼ်း ၵိၼ်ၽၵ်းၵုမ်ႇၶႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢွၵ်ႇမႃးၸွမ်းႁၢၵ်ႈတူၼ်ႈမၢၵ်ႇလၢင်းဢွၼ်ႇၼၼ်ႉ ဢမ်ႇလၢၵ်ႇလၢႆးၶႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ႁႂ်ႈမၢၵ်ႈမီးလီပဵၼ် မီးငိုၼ်းၶမ်းၶဝ်ႈမႃးပဵၼ်ၵွၼ်ႈပဵၼ်ၵမ်းသေၵမ်း သႃႇထု ႁႂ်ႈပဵၼ်မိူၼ်ၼင်ႇတီႈဢၼ်ယွၼ်းသူးမႃးၼၼ်ႉသေၵမ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သေလၢႆမွင်ၸႂ်ၸူမ်းယူႇၶႃႈၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ သေလၢႆမွင်ၸႂ်တႄႉၼႆၶႃႈဢေႃႈ။ ၵူၼ်းတီႈဢၼ်ၵိူတ်ႇမႃးႁဵဝ်ၵေႃႈ တႃႇတေပဵၼ်မႃးၵူၼ်းဢၼ်မေႃႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်း ႁၵ်ႉၽႃႇသႃႇလိၵ်ႈလၢႆး ၵႂၢမ်းလၢတ်ႈလႄႈ မီးၼမ်ႉၸႂ်တူၵ်းၼိုင်ၼႂ်းတူင်ႇဝူင်းၵူၼ်းဢၼ်ဝႃႈၼႆႉ မၼ်းဢမ်ႇငၢႆႈၶႃႈၼႃႇ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ်ၼႆႉ မၼ်းတေမီးယူႇလၢႆၵေႃႉၶႃႈၼေႃႈ တီႈဢၼ်မီးၼမ်ႉၸႂ် ၶႂ်ႈႁဵတ်းတွၼ်ႈတႃႇၵူၼ်းၼမ်ဝႃႈ ဢမ်ႇၼၼ်ၵေႃႈ တူင်ႉၼိုင် ၽႃႇသႃႇလိၵ်ႈလၢႆး ၵႂၢမ်းလၢတ်ႈဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မွင်ၸႂ်တႄႉယဝ်ႉ ႁႂ်ႈႁွတ်ႈထိုင်သုၵတိ တေၵတ်းယဵၼ်သေၵမ်းၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႄႈၶႃႈ ထွမ်ႇၵၼ်ယူႇတီႈလႂ်ၶႃႈ။ ပၵ်းပိူင်ၼႆႉ ထုၵ်ႇလီမီးတေႃႇမိူင်းႁူမ်ႈတုမ်ၶႃႈယူႇၼေႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈဝႃႈ ပိူင်မၢႆယၢပ်ႇၸႂ်တွၼ်ႈတႃႇၵူၼ်းသထေး ၸိူဝ်းဢၼ်ၶႂ်ႈၶဝ်ႈယူႇၼႂ်းမိူင်းထႆးၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆၼႆ ၸိူင်ႉပီႈႁဝ်းၶႃႈဝႃႈၼေႃႈ ပေႃးဝႃႈႁဝ်းမႃးထွမ်ႇတူၺ်း မၢင်ၵေႃႉမၢင်ၵူၼ်းၼေႃႈ ၶဝ်ၵေႃႈတေၵႆႉပၼ်တၢင်းႁၼ်ထိုင်ဝႃႈ ပေႃးဝႃႈပိူၼ်ႈၶဵင်ႈၶႅင်ထတ်းၼႆ ႁဵတ်းသင်လႄႈပိူၼ်ႈပေႉႁဵတ်းလႆႈၼေႃႈ ႁဵတ်းသင်လႄႈပိူၼ်ႈႁမ်ႉတေထတ်း ႁဵတ်းသင်သင်ၼႆ ပေႃးဝႃႈႁဝ်းၶႃႈဢဝ်ပၵ်းပိူင်ဝႃႈၼႆ ၸွမ်းၼင်ႇပၵ်းပိူင်ၵေႃႈ ပိူၼ်ႈတႅမ်ႈဝႆႉတႅၵ်ႇလႅင်းယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၸိူင်ႉပီႈႁဝ်းၶႃႈတႅမ်ႈမႃးမိူဝ်ႈၵႆႈၶႃႈၼေႃႈ ပေႃးဝႃႈႁဝ်းၶႃႈဝူၼ်ႉသွၼ်ႇတူၺ်းပၢၼ်မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ ၽူႈယႂ်ႇၵူၼ်းလူင်တႆးၼေႃႈ မၢင်ၸဝ်ႈမၢင်ၵေႃႉၶႃႈ ပိူၼ်ႈၵေႃႈၸႂ်လီၼႃႇၶႃႈ ၸႂ်လီတႄႉတႄႉၶႃႈ။ ပေႃးဝႃႈၵူၼ်းၼွၵ်ႈမိူင်းမႃး ၵူၼ်းတၢင်ႇတီႈတၢင်ႇတၢင်းမႃးၼႆတႄႉၵေႃႈ ဢလူဝ်ႇ ယႃႇပေဝႃႈတေၶဵင်ႈၶႅင်ဢွၵ်ႇပၵ်းဢွၵ်ႇပိူင် ယႃႇပေဝႃႈတေၶဵင်ႈၶႅင်ၵူတ်ႇထတ်းဝႃႈ တီႉၺွပ်းဝႃႈ သင်ဝႃႈၸိူင်ႉၼႆလႄႈၼေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ႁပ်ႉတွၼ်ႈၼႃႇၶႃႈ ႁပ်ႉတွၼ်ႈၼႃႇၶႃႈၼႆ ဢဝ်ၵႂႃႇဢဝ်မႃးၵေႃႈ မၼ်းၵေႃႈႁမ်ႉပဵၼ်ၶႅၵ်ႇပေႉၸဝ်ႈႁိူၼ်းၼၼ်ႉၼႃႇ။ ပေႃးဝႃႈတၢင်ႇဝၢၼ်ႈတၢင်ႇမိူင်းတႄႉၵေႃႈ ပိူၼ်ႈၵုမ်းၵမ်ဝႆႉတႅၵ်ႇလႅင်းၶႃႈၼေႃႈ ၼင်ႇႁိုဝ်မၼ်းတေဢမ်ႇပဵၼ်မႃး။ ပေႃးဝႃႈမၼ်းပဵၼ်ယဝ်ႉၼႆၵေႃႈ မၼ်းၵႄႈလွင်ႈၶွင်ႉၶမ်ၵၢၼ်မိူင်းၵေႃႈ မၼ်းယၢပ်ႇၼၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈတူၺ်းၵႂၢင်ႈၵႂၢင်ႈ ယဝ်ႉၵေႃႈဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆၼႃႇၶႃႈၼႃႇ။ မႃးထႅင်ႈၶႃႈ ႁၼ်လီၸွမ်းပၵ်းပိူင်တီႈမိူင်းထႆးဢွၵ်ႇမႂ်ႇတႄႉ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တွင်ႈတၵ်ႉၵၼ်မႃးလႄႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မႃးထႅင်ႈၶႃႈ ယၢမ်ႈႁၼ်ယူႇၶႃႈ မၼ်းဢွၵ်ႇမႃးတီႈႁၢၵ်ႈမၼ်းဢေႃႈ။ ပေႃးႁၢၵ်ႈမၼ်းမုၼ်းၼေႃႇၼႆ မၢၵ်ႇမၼ်းတေၵႆႉဢွၵ်ႇမႃးၸွမ်းလိၼ် ယၢမ်ႈႁၼ်ဢွၵ်ႇၼမ်သေၼႆႉ မၼ်းပဵၼ်သၽႃႇဝၵူၺ်းဢေႃႈ ဝႃႈၼၼ်ၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ တီႈမၢၵ်ႇလၢင်းၶႃႈၼေႃႈ။ ဢလူၺ်း လၢတ်ႈလွင်ႈမၢၵ်ႇလၢင်း သမ်ႉပေႃးၶႂ်ႈၵိၼ်မၢၵ်ႇလၢင်းယဝ်ႉၼေႃႈ။ တီႈႁိူၼ်းပီႈၼွင်ႉႁဝ်းၶႃႈ ဢမ်ႇၼၼ် တီႈဝဵင်းပီႈၼွင်ႉႁဝ်းၶႃႈ ၸွင်ႇၽုၵ်ႇဝႆႉမၢၵ်ႇလၢင်းၶႃႈ။ ဢမ်ႇၼၼ်ၵေႃႈ ၸွင်ႇလႆႈၵိၼ်မၢၵ်ႇလၢင်းႁႃႉ ၸွင်ႇယႃႇ တေလႆႈဝႃႈ ၸွင်ႇလႆႈၸႂ်ၵိၼ်မၢၵ်ႇလၢင်းႁႃႉ တေလႆႈဝႃႈၸိူင်ႉၼႆၼေႃႈ။ ၶၢဝ်ႇသႂ်ႇမွၵ်ႇၶွမ်ႇၼႆႉ လႆႈၸႂ်ၵိၼ်ၼႃႇၶႃႈၼႃႇ။ မၢၵ်ႇလၢင်းၶုင်ၼႆႉ ဢလူၺ်း ၸိူၵ်ႈၼႃႇ။ မိူဝ်ႈဢႅဝ်ႇတီႈမိူင်းထႆး မိူဝ်ႈလိူၼ်ထီႉ 1 တီႈပူၼ်ႉမႃးၼႆႉၵေႃႈ မိူဝ်းၵိၼ်မၢၵ်ႇလၢင်းၶုင်ၼႃႇ။ မၢၵ်ႇလၢင်းၶုင်ၼႆႉ ဢူဝ်း ဝၢၼ်ၼႃႇ။ မၢၵ်ႇလၢင်းၶုင်ၼေႃႈ ယဝ်ႉၵေႃႈ မၢၵ်ႇလၢင်းတမ် မၢၵ်ႇလၢင်းၵပ်းၼမ်ႉၽိတ်ႉ လႄႈၸိူဝ်းၼႆႉၵိၼ် ယဝ်ႉၵေႃႈ ၽၵ်းလၢင်းၵေႃႈဝၢၼ်ၼႃႇ ယွတ်ႈၽၵ်းလၢင်းၼႆႉၼႃႇ ၵိၼ်ၵပ်းၼမ်ႉၽိတ်ႉ ယဝ်ႉၵေႃႈ ယွတ်ႈၽၵ်းလၢင်းၵႅင် ၵႅင်သႂ်ႇၶႅပ်းမူ လႄႈၸိူဝ်းၼႆႉ လီၵိၼ်ၼႃႇၶႃႈၼႃႇ။ ၵူႈၵေႃႉ ၸွင်ႇလႆႈၸႂ်ၵိၼ်မိူၼ်ၵၼ်ၶႃႈ။ ၶုၵ်းၸႂ်လႆႈမၢၵ်ႇလၢင်းၵႅင်ယဝ်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သႅင်ဢွင်ႇႁဝ်းၼေႃႈ ထွမ်ႇယူႇၵူႈဝၼ်းၶႃႈ မၼ်းပဵၼ်လမ်ႇလွင်ႈတႃႇႁႂ်ႈႁဝ်းတေလႆႈ ထွမ်ႇယူႇၵူႈဝၼ်းၶႃႈ မၼ်းပဵၼ်လမ်ႇလွင်ႈတႃႇႁႂ်ႈႁဝ်းတေဢမ်ႇလႆႈတူၵ်းလွၵ်းပိူၼ်ႈၼၼ်ႉ လူဝ်ႇလႆႈႁူႉၶၢဝ်ႇငၢဝ်းၶႃႈ။ မႅၼ်ႈၶႃႈ ထုၵ်ႇမႅၼ်ႈတႄႉၶႃႈ။ ဢူဝ်းႁူဝ်း လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်ၸူမ်းသိူဝ်းတႄႉၶႃႈၼႃႇ။ ယဝ်ႉၵေႃႈ ၶၢဝ်ႇသၢႆမွၵ်ႇႁွမ်ၼႆႉ လီၸႂ်ၸွမ်းတီႈပီႈၼွင်ႉၶႃႈ လႆႈၸႂ်ထွမ်ႇတီႈၼႂ်းၶွင်ႇသီလိူင်ၶႃႈၼေႃႈ။ ထွမ်ႇလွႆးလွႆး ထွမ်ႇယၢဝ်းယၢဝ်းၼႆႉ မၼ်းတေတိူဝ်းႁဵတ်းႁႂ်ႈႁဝ်းၶႃႈ ႁူႉၶေႃႈမုၼ်းမၼ်းၼမ် ႁဵတ်းၸိူင်ႉၼႆၶႃႈၼႃႇ။ ၸွင်ႇမႅၼ်ႈၶႃႈ။ သုၼ်ႇတူဝ်ၶႃႈ ၶႃႈၵေႃႈၸိူၵ်ႈထွမ်ႇၸိူင်ႉၼႆယဝ်ႉၼႆၶႃႈၼေႃႈ။ မၼ်းၵိၼ်ၶၢဝ်းယၢမ်းဢိတ်းၼိုင်ႈ ၵူၺ်းၼႃႇဝႃႈ ႁဝ်းၵေႃႈထွမ်ႇလွႆးလွႆးႁႄႉၼႆႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ၵၢင်ၼႂ်ၸဝ်ႉၸဝ်ႉမႃးၼႆႉ ႁဝ်းၶႃႈၵေႃႈမႃးထူပ်းၵၼ်တီႈၼႆႈၼၼ်ႉၼႃႇၼေႃႈ။ မိူဝ်ႈၼႆႉႁဵတ်းၵိၼ်ၶဝ်ႈၽၵ်းသင်ၵၼ်ၶႃႈ။ ၶႃႈႁဝ်းၼႆႉ လႆႈၸႂ်ၵိၼ်ၽၵ်းတႆးၼႃႇၶႃႈၼႃႇ။ မႃးယူႇတီႈမိူင်းၼႆႉၼႆၵေႃႈ ႁဵတ်းၵိၼ်ၶဝ်ႈၽၵ်းတႆးၵမ်ႈပႃႈၼမ်ဢေႃႈၶႃႈ။ သိုဝ်ႉႁေၵေႃႈ မႃးႁဵတ်းၵိၼ်ႁင်းၵူၺ်းၼႆဢေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈႁၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ ဢူဝ်း ပိူၼ်ႈဝႃႈ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ယူႇပွတ်းဝၼ်းဢွၵ်ႇၵၢင်ၼႆႉႁေ ႁႂ်ႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ယႃႇပေပေႃးလႃႈလီႈသိုဝ်ႉၵိၼ်တၢင်းၼွၵ်ႈ ႁႂ်ႈႁဵတ်းၵိၼ်ႁင်းၵူၺ်း။ ႁဝ်းၼႆႉ သိုဝ်ႉၵိၼ်မႃးယူႇတႃႇသေႇၼႆႉ သမ်ႉတေပိၼ်ႇလႅၵ်ႈလၢႆႈႁေၵေႃႈ မႃးႁဵတ်းၵိၼ်ႁင်းၵူၺ်းၼႆႉ ယၢပ်ႇၼႃႇယူဝ်ႉ ဢမ်ႇပဵၼ်လႆႈယူဝ်ႉၼႆ မၼ်းၵေႃႈဝႃႈႁဵတ်းၼႆၼေႃႈ။ ဢၼ်ၼႆႉၼႃႇၶႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ မၼ်းယၢပ်ႇၶႃႈ။ ပေႃးဝႃႈႁဝ်းၶႃႈႁဵတ်းၵႂႃႇ ႁဝ်းၽိုၵ်းၵႂႃႇၼႆ ႁဝ်းယၢမ်ႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ယႃႇပေတူၺ်းၵႆ တူၺ်းဢဝ်တူဝ်ၶႃႈ သႂ်ႇမွၵ်ႇႁွမ်ၼႆႉ မိူဝ်ႈၵူႈပွၵ်ႈၵေႃႈ ဢူဝ်းႁူဝ်း ဢမ်ႇႁဵတ်းၶႃႈလူး ၶဝ်ႈၽၵ်းၼႆႉၼႃႇ သိုဝ်ႉၵိၼ် ဢဝ်လွင်ႈတႄႉမႃးလၢတ်ႈႁႂ်ႈဢိတ်းၼေႃႈ။ သိုဝ်ႉၵိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်မႃးယူႇတီႈမိူင်းဢမေႇရိၵႃႇၼႆႉတႄႉၵေႃႈ ႁဵတ်းၵိၼ်ႁင်းၵူၺ်းၶႃႈ ႁဵတ်းၵိၼ်ၵူႈဝၼ်းယဝ်ႉဢေႃႈ။ မိူဝ်ႈဝႃး မိူဝ်ႈသိုၼ်းၼႆႉ ႁဵတ်းၵိၼ်ၽၵ်းၵၢတ်ႇၸေႃး ယဝ်ႉၵေႃႈ မိူဝ်ႈဝႃးၼႆႉသမ်ႉ ႁဵတ်းၵိၼ်ၽၵ်းၵၢတ်ႇဢူပ်ႉ မိူဝ်ႈၼႆႉသမ်ႉ ႁဵတ်းၵိၼ်ၶႆႇၵႆႇၵူဝ်ႈ ၶႆႇၵႆႇၵူဝ်ႈ ႁဵတ်းၼႆၶႃႈၼႃႇ။ ဢဝ်ၶႆႇၵႆႇၼႆႉ မႃးသွႆးပဵၼ်ပွတ်း ပဵၼ်ပွတ်း ပဵၼ်ပွတ်း ႁႂ်ႈသႂ်ႇၽၵ်းမီႇ မၢၵ်ႇၶိူဝ်သူမ်ႈ မၢၵ်ႇၽိတ်ႉ ယဝ်ႉၵေႃႈ ယၢင်ႇၵေႃႈ မၢၵ်ႇၽႃႈ သႂ်ႇၽၵ်းမီႇ ၽၵ်းၵီႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ႁဵတ်းၵိၼ် ႁဵတ်းၵိၼ်ၵႂႃႇ ႁဵတ်းၵိၼ်မႃးၼႆၵေႃႈ ဢဝ်ယၢမ်ႈပႅတ်ႈယဝ်ႉၶႃႈၼႃႇ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ လွင်ႈမိပ်ႇငႅၼ်းၼိူဝ်ၶိူဝ်းႁိူၼ်း မႃးဢႃးလၢတ်ႈၼၼ်ႉ ႁႂ်ႈပဵၼ်မႃးဝႆးဝႆးလႄႈ တိူဝ်းလိူဝ်ၼႆသေၵမ်းၼႆၼေႃႈ။ ဢေႃႈၶႃႈ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်ႁပ်ႉထွမ်ႇပၼ် ႁႅင်းၸွႆႈတဵၵ်းႁူဝ်ၸႂ်ပၼ် ၸွႆႈတဵၵ်းထုၵ်ႇၸႂ်ပၼ် လႆႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ သူင်ႇၶေႃႈၵႂၢမ်းမႃး သင်ၸိူဝ်ႉၼင်ႇ ၶေႃႈၵႂၢမ်းဢၼ်လႂ် တီႈဝႃႈမၼ်းတူၵ်းႁူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃး ဢမ်ႇလႆႈတဵၵ်းပႃးႁူဝ်ၸႂ်ၼႆၵေႃႈ ယႃႇပေၸႂ်လဵၵ်ႉသေၵမ်းၼႆၶႃႈၼေႃႈ။ ၶႅၼ်းတေႃႈပွင်ႇၸႂ်ပၼ်သေၵမ်း ယွၼ်ႉၵွပ်ႈပိူဝ်ႈဝႃႈ ပိူင်မၼ်းမၢင်ပွၵ်ႈမၢင်လႂ် မၼ်းသွၼ်ႈဝႆႉၶေႃႈၵႂၢမ်းႁႂ်ႈၼႆၼႆႉ မၼ်းႁဵတ်းႁႂ်ႈၶႃႈသႂ်ႇမၢၵ်ႇႁွမ် ဢမ်ႇႁၼ်ၼႆၶႃႈဢေႃႈ။ ၵေႃႈတႅမ်ႈမႃးလႆႈၶႃႈၼေႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ။ သင်ၸိူဝ်ႉၼင်ႇဝႃႈ မိူဝ်ႈၼႆႉ ပီႈၼွင်ႉၶႃႈတႅမ်ႈမႃး တၢင်းႁၼ်ထိုင်မၼ်းသွၼ်ႈပႅတ်ႈၼႆၵေႃႈ ပေႃးထႅင်ႈဝၼ်း မၼ်းလႅပ်ႈတေပေႃးယူႇလႄႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ မႂ်ႇသုင်ၶႃႈ။